မႂ်ႇသုင်ပီႈၼွင်ႉၶဝ်တင်းသဵင်ႈၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ ပလိၵ်ႈႁွင်ႇၵွင်ႇ တီႉၺွပ်းၵူၼ်းတူင်ႉၼိုင်ၵၢၼ်မိူင်း 53 ၵေႃႉ။ မိူဝ်ႈဝၼ်းထီႉ 6 လိူၼ်ၸၼ်ႇဝႃႇရီႇ ပီ 2021 လိူၼ်ၸဵင်လွင်ႈ 8 ၶမ်ႈ ပီတႆး 2115 ၼီႈၼႆႉ ပလိၵ်ႈႁွင်ႇၵွင်ႇ ဢဵၼ်ႁႅင်းမွၵ်ႈ 1000 ပၢႆ လႆႈၶဝ်ႈတီႉၺွပ်းၵူၼ်းတူင်ႉၼိုင်ၵၢၼ်မိူင်း 53 ၵေႃႉ လူၺ်ႈမၢႆမီႈလွင်ႈႁူမ်ႇလူမ်ႈမႂ်ႇ ဢၼ်တေႁဵတ်းႁႂ်ႈတူၵ်းၶွၵ်ႈလႆႈတင်းၸူဝ်ႈပၢၼ်ၼၼ်ႉ ဝႃႈၼႆ။ လွင်ႈဢၼ်လူင်ပွင်ၸိုင်ႈႁွင်ႇၵွင်ႇ ၸႂ်ႉမၢႆမီႈလွင်ႈႁူမ်ႇလူမ်ႈမႂ်ႇသေ တီႉၺွပ်းၵူၼ်းတူင်ႉၼိုင်ၵၢၼ်မိူင်း ၵူၼ်းတူင်ႉၼိုင်တႃႇလွင်ႈတီႇမူဝ်ႇၶရေႇသီႇ တီႈၵုၼ်ႁွင်ႇၵွင်ႇၼႆႉ ပွၵ်ႈၼႆႉတေလႆႈဝႃႈ ၼမ်လိူဝ်ပိူၼ်ႈသုတ်းသေ ပႃးၵူၼ်းၼွၵ်ႈမိူင်းသၢမ်ၵေႃႉ ပဵၼ်ၽူႈတၢင်ၼႃႈဢမေႇရိၵၢၼ်ႇၵေႃႉၼိုင်ႈလႄႈ ၽူႈလူင်ႉလႅၼ်ႇၽၢႆႇၵၢၼ်မိူင်းထႅင်ႈသွင်ၵေႃႉ ဝႃႈၼႆ။ ၽၢႆႇတၢင်းလူင်ပွင်ၸိုင်ႈႁွင်ႇၵွင်ႇတႄႉ လၢတ်ႈဝႃႈ လွင်ႈလႆႈတီႉၺွပ်းၵူၼ်းၸိူဝ်းၼႆႉ ပွၵ်ႈၵမ်းၼႆႉ မၼ်းၵဵဝ်ႇလူၺ်ႈတင်း ပၢင်လိူၵ်ႈတင်ႈ ဢၼ်ၸုမ်းသၢၼ်ၶတ်းလူင်ပွင်ၸိုင်ႈၶဝ် ၸတ်းႁဵတ်းၵႂႃႇ မိူဝ်ႈပီပူၼ်ႉမႃးၼၼ်ႉသေ ပၢင်လိူၵ်ႈတင်ႈပွၵ်ႈၼၼ်ႉၵေႃႈ ဢမ်ႇထုၵ်ႇမႅၼ်ႈၸွမ်းမၢႆမီႈလႄႈ ၽူႈၶဝ်ႈပႃးၸွမ်းၼႂ်းၸုမ်းပွၵ်ႈၼၼ်ႉၵေႃႈ ပဵၼ်ၵူၼ်းဢၼ်တေၶတ်းၸႂ် မွတ်ႇယႃႉပႅတ်ႈလူင်ပွင်ၸိုင်ႈႁွင်ႇၵွင်ႇ ဝႃႈၼႆ။ ၽၢႆႇတၢင်းၸုမ်းတူင်ႉၼိုင်ၵၢၼ်မိူင်း ၵဵဝ်ႇလွင်ႈတီႇမူဝ်ႇၶရေႇသီႇၶဝ်တႄႉ လၢတ်ႈဝႃႈ ၽူႈထုၵ်ႇတီႉၺွပ်းၵႂႃႇၸိူဝ်းၼၼ်ႉ ပဵၼ်ယွၼ်ႉပိူဝ်ႈၵၢၼ်မိူင်းၵူၺ်း။ လွင်ႈၵူၼ်းထုၵ်ႇတီႉၺွပ်းပွၵ်ႈၼႆႉၵေႃႈ မိူၼ်ၼင်ႇ ၸုမ်းတူင်ႉၼိုင်လွင်ႈတီႇမူဝ်ႇၶရေႇသီႇၶဝ် ယၢမ်ႈလၢတ်ႈပၼ်ၽၢင်ႉမႃးဝႃႈ မၢႆမီႈလွင်ႈႁူမ်ႇလူမ်ႈမႂ်ႇၼႆႉ ပဵၼ်ၽေးလူင်တွၼ်ႈတႃႇ ၽူႈတူင်ႉၼိုင်ၵၢၼ်မိူင်းတႄႉတႄႉ ၼႆၼၼ်ႉယူႇ။ ၵဵဝ်ႇလွင်ႈႁဵတ်းသၢင်ႈလူင်ပွင်ၸိုင်ႈႁွင်ႇၵွင်ႇၼႆႉသေ ၽၢႆႇတၢင်းၸုမ်းသုၼ်ႇလႆႈသုၼ်ႇပဵၼ်ၵူၼ်းၵေႃႈ လၢတ်ႈဝႃႈ လွင်ႈႁဵတ်းသၢင်ႈၸိူဝ်းၼႆႉၼႆႉ မိူၼ်ၵၼ်တင်း ဢဝ်မၢႆမီႈလွင်ႈႁူမ်ႇလူမ်ႈမႂ်ႇၼႆႉ ပဵၼ်ၶိူင်ႈမိုဝ်းၼိုင်ႈဢၼ်သေ တဵၵ်းတဵင်ၵူၼ်းမိူင်းၸိူဝ်းဢၼ်သၢၼ်ၶတ်းလူင်ပွင်ၸိုင်ႈၼၼ်ႉယူႇ ဝႃႈၼႆ။ ယိၼ်းၸူမ်းၶွပ်ႈၸႂ်ပီႈၼွင်ႉၽူႈပၼ်ႁႅင်း တႆးလွတ်ႈလႅဝ်းၶဝ်တင်းသဵင်ႈၶႃႈ။ မႂ်ႇသုင်ၶႃႈ။